မၢင်ၵေႃႉၼႆႉ ဝႆႈၽြႃးၶႃႈၼေႃႈ လီဢၢႆၶႃႈ။ ဢၼ်ၼႆႉ တူဝ်ၶႃႈယၢမ်ႈထူပ်းမႃးၶႃႈၼႃႇ။ မိူဝ်ႈဢွၼ်တၢင်းၼၼ်ႉၼႆႉ ၶႃႈတေဝႆႈၵေႃႉလဵဝ်ၵူၺ်းၶႃႈ။ ဝၢႆးလင်မႃး ႁဝ်းၵေႃႈဢွၵ်ႇမိူင်း ဢွၵ်ႇဝၢၼ်ႈဢွၵ်ႇမိူင်းမႃးယူႇမိူင်းပိူၼ်ႈ သမ်ႉမီးၽူဝ်ႁဝ်းယူႇႁိမ်းၶၢင်ႈႁဝ်း ႁဝ်းၵေႃႈလီဢၢႆၶဝ်ၼႆၶႃႈၼေႃႈ။ တႄႇဝႃႈမိူဝ်ႈလဵဝ် ဢမ်ႇဢၢႆယဝ်ႉၼႆၶႃႈၼေႃႈ။ ယွၼ်ႉဝႃႈ ၶိုၼ်းမႃးဝူၼ်ႉတႄႉတႄႉ မၼ်းဢမ်ႇၸႂ်ႈလွင်ႈလီဢၢႆ မၼ်းပဵၼ်လွင်ႈဢၼ်ႁဝ်းႁဵတ်းလီတေႃႇၵူၼ်းတင်းၼမ်လႄႈ တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈတူဝ်ႁဝ်းလႆႈၵႂႃႇႁဵတ်းပၼ်ၼႃႇ မၼ်းပဵၼ်တူဝ်ႁဝ်းယွၼ်းသူးပၼ် ၵူၼ်းတီႈယူႇႁိမ်းႁွမ်း ႁိမ်းႁွမ်းႁဝ်း ႁိမ်းႁွင်ႈ ႁိမ်းႁွမ်းႁဝ်း ၸိူဝ်းၼႆႉၶႃႈၼေႃႈ ႁိမ်းႁိူၼ်းႁိမ်းယေးႁဝ်း ပႃႈဝုၼ်းၸိၼ်ႇႁဝ်း ၸိူဝ်းၼႆႉၶႃႈၼေႃႈ။ ယွၼ်ႉဝႃႈ ၵူၼ်းႁဝ်းၼႆႉ လွင်ႈလီၵေႃႈ လီတေႃႇၵၼ်ၵေႃႈမီး မိူဝ်ႈၸႃႉတေႃႇၵၼ်ၵေႃႈ မၼ်းတေမီး တႄႇဝႃႈ ယႃႇပေဝႆႉၸႂ် ၸၼ်ၸင်းႁေ ၸဵပ်းၸႂ်ၶႃႈၼေႃႈ။ ႁဝ်းၵေႃႈလူဝ်ႇၶတ်းၸႂ်ယွၼ်းသူးပၼ် ႁႂ်ႈၶဝ်ယူႇလီၵိၼ်ဝၢၼ်ၶႃႈၼႃႇ။ ၸဵမ်ၽီပႂ်ႉတူဝ်ပႂ်ႉၶိင်းႁဝ်း ၽီပႂ်ႉတီႈယူႇတီႈတၼ်းသဝ်းႁဝ်း ၽီပႂ်ႉၼႂ်းႁွင်ႈၼႂ်းႁိူၼ်းႁဝ်း ႁဝ်းယူႇတီႈလႂ်ၵေႃႈ မၼ်းတိုၼ်းမီးၽီပႂ်ႉၶႃႈၼေႃႈ။ ပေႃးယုမ်ႇယမ်မၼ်းၵေႃႈ တိုၼ်းယမ်ၼႆၶႃႈၼေႃႈ။ ၶႃႈႁဝ်းၵေႃႈ တေၵႂႃႇယွၼ်းသူးႁႂ်ႈၼႆၶႃႈ။ ပေႃးဝႃႈပိူၼ်ႈယူႇလီၵိၼ်ဝၢၼ် ႁဝ်းၵေႃႈၵတ်းယဵၼ်ၶျၢမ်းသႃႇ ႁဝ်းၵေႃႈယူႇလီၵိၼ်ဝၢၼ်မိူၼ်ၵၼ်ၼႆၶႃႈဢေႃႈ။